မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈတင်းသဵင်ႈယူႇဢေႃႈ။ ၼႂ်းၶၵ်ႉတွၼ်ႈၼႆႉၵေႃႈ ႁဝ်းၶႃႈမႃးထွမ်ႇငိၼ်းတူၺ်းတၢင်းႁူဝ်ၶေႃႈဢၼ်ဝႃႈ သိုၵ်းမၢၼ်ႈတႄႇယွၼ်းငိုၼ်းလူတ်ႉၵႃးၸိူဝ်းလတ်းၽၢၼ်ႇၶူဝ် AD ၼႂ်းၸႄႈဝဵင်းလႃႈသဵဝ်ႈ ဢၼ်ဝႃႈၼၼ်ႉၶႃႈဢေႃႈ။ ဝၼ်းထီႉ 23 4 လိူၼ် ပီ 2025 သိုၵ်းမၢၼ်ႈၸိူဝ်းပႂ်ႉႁိမ်းၶူဝ်ၼမ်ႉယၢဝ်း တီႈလႅၼ်ၶႅၼ် သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ တၢင်းၶဝ်ႈဢွၵ်ႇဝဵင်းလႃႈသဵဝ်ႈ သႅၼ်ဝီၼၼ်ႉ တင်ႈလၢၼ်ႇပႂ်ႉၵဵပ်းၶွၼ်ႇလူတ်ႉၵႃးၵူၼ်းမိူင်း ၸိူဝ်းလတ်းၵႂႃႇမႃးၼႂ်းၸိုင်ႈတႆးပွတ်းႁွင်ႇ ဝႃႈၸိူင်ႉၼင်ႇၼႆၶႃႈ။ တင်ႈတႄႇသိုၵ်းမၢၼ်ႈဢဝ်ၶိူင်ႈၵွင်ႈၵၢင်ႇတင်းႁႅင်းၵူၼ်းသိုၵ်း ၼပ်ႉႁူဝ်ႁဵင်ၵေႃႉ ၶဝ်ႈမႃးၵုမ်းၵမ်ၶိုၼ်းၼႂ်းၸႄႈဝဵင်းလႃႈသဵဝ်ႈ ၵူၼ်းမိူင်းၸိူဝ်းလတ်းၽၢၼ်ႇၵႂႃႇမႃးတီႈၶူဝ်ၼမ်ႉယၢဝ်း AD လႆႈပၼ်ငိုၼ်းၵႃႈၶွၼ်ႇ လတ်းသဵၼ်ႈတႃႈသၢႆတၢင်းၵႂႃႇမႃးၼမ်ႁႅင်းၼႆ ၵူၼ်းမိူင်းၼႂ်းဝဵင်းလႃႈသဵဝ်ႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇၼင်ႇၼႆ။ မိူဝ်ႈဝႃးႁဝ်းၶႃႈတင်းလူဝ်ႇၵႂႃႇသိုဝ်ႉၵုၼ်ႇၼႂ်းဝဵင်း ၽၢႆႇသိုၵ်းမၢၼ်ႈၼႆႉ ယွၼ်းႁဝ်း 100,000 ဝႃႈ ၵႃႈဢမ်ႇလႆႈဢမ်ႇၸူးၼၼ်ႉၶႃႈယဝ်ႉ။ ယွၼ်းတွင်းပၢၼ်ႇတႄႉတႄႉဝႃႈဝႃႈသေ ၸူးလႆႈပၼ်တီႈၶဝ် 50,000 ယဝ်ႉ ၶဝ်ၸင်ႇပၼ်ၵႂႃႇ။ ပေႃးမိူၼ်ၸိူင်ႉၼႆၵႂႃႇတိၵ်းတိၵ်းတႄႉ ႁဝ်းတေႁဵတ်းၵၢၼ်သင်ယဝ်ႉလႃႇ။ ၶဝ်တိုၵ်ႉၶဝ်ႈယူႇ 1 ဝၼ်းၵူၺ်း မိူဝ်းၼႃႈမႃးၶဝ်ယိင်ႈၶႅၼ်းတေယွၼ်းၼမ်လိူဝ်သေၼႆႉၵွၼ်ႇဢမ်ႇႁူႉ။ ၵူၼ်းမိူင်းၵူၺ်းဢိူဝ်ႈ ၼႃႇယဝ်ႉၼႃႇထႅင်ႈ။ လႆႈႁူႉဝႃႈ ပေႃးပဵၼ်ၵႃးဢွၼ်ႇဢၼ်လုၵ်ႉတၢင်းသႅၼ်ဝီမႃးတၢင်းဝဵင်းလႃႈသဵဝ်ႈၸိုင် လႆႈပၼ်တီႈသိုၵ်းမၢၼ်ႈၼိုင်ႈလမ်းလႂ် တီႈဢေႇသုတ်း 50,000။ ပေႃးလုၵ်ႉတၢင်းၸႄႈဝဵင်းလႃႈသဵဝ်ႈ ဢွၵ်ႇၵႂႃႇတၢင်းၸႄႈဝဵင်းသႅၼ်ဝီ လႆႈပၼ်ၼိုင်ႈလမ်းလႂ် 50,000 ပျႃး။ သင်ပဵၼ်ၵႃးတေႃႉတၢင်ႇၵုၼ်ႇတင်းမၢၵ်ႇမႆႉ ဢိၵ်ႇၽၵ်းၶဵဝ် ၸိူဝ်းလတ်းၽၢၼ်ႇၵႂႃႇၶူဝ်ၼမ်ႉယၢဝ်း AD သေ ၶဝ်ႈဢွၵ်ႇဝဵင်းလႃႈသဵဝ်ႈၸိုင် ၼိုင်ႈလမ်းလႂ် တီႈဢေႇသုတ်း လႆႈပၼ်တီႈသိုၵ်းမၢၼ်ႈ 200,000 ပျႃး ဝႃႈၼႆ။ ၵူၼ်းမိူင်းၵေႃႉၼိုင်ႈ လတ်းၽၢၼ်ႇၶူဝ်ၼမ်ႉယၢဝ်း ဢၼ်ႁၼ်တႂ်ႈၼႃႈတႂ်ႈတႃၼၼ်ႉ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၶဝ်ယွၼ်းၼမ်ၼႃႇၼႅၼ်ႈ တီႈႁဝ်းၵေႃႈၶဝ်မႃးယွၼ်း ၸဝ်ႈၵႃးမၢင်ၸိူဝ်း ပေႃးလႆႈၶုပ်ႉၶဝ်ႇတွင်းပၢၼ်ႇၶဝ် ႁႂ်ႈယွမ်းပၼ်ငိုၼ်း တီႈတူဝ်ၶဝ်ၼၼ်ႉ ဢၢႆလဝ်ႈပေႃးသိင်ႇသွင်ႇလႄႈ ႁမ်ႉပႃးၵွင်ႈသေ ဝႃႈၸိူင်ႉၼင်ႇၼႆ။ ယွၼ်ႉလူင်ပွင်ၸိုင်ႈမိူင်းၶႄႇ ယူႇၵႄႈၵၢင်သေ ၸွႆႈဢုပ်ႇဢူဝ်းငူပ်ႉငီႉပၼ်ၵူၺ်းဢမ်ႇၵႃး ပၼ်ႁႅင်းမိပ်ႇဢီးတေႃႇသိုၵ်းၵူဝ်းၵၢင်ႉ ႁႂ်ႈထွႆဢွၵ်ႇၵႂႃႇပၼ်ၼႂ်းၸႄႈဝဵင်းလႃႈသဵဝ်ႈ ဝၼ်းထီႉ 17 တေႃႇပေႃးထိုင်ဝၼ်းထီႉ 22 လိူၼ်ဢေႇပရႄႇၼႆႉလႄႈ မိူဝ်ႈဝၼ်းထီႉ 22 ၼၼ်ႉ သိုၵ်းမၢၼ်ႈလႆႈတေႃႉဢဝ်ၶိူင်ႈၵွင်ႈၵၢင်ႇတင်းၵူၼ်းသိုၵ်း ဢိၵ်ႇလုၵ်ႈလၢင်းၼၢင်းမေး တင်းမုင်ႉႁေႃႁိူၼ်းၶဝ် တႄႇၶဝ်ႈမႃးပၵ်းတပ်ႉၶိုၼ်း တီႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ ၵူၼ်းမိူင်းဝဵင်းလႃႈသဵဝ်ႈၵေႃႉၼိုင်ႈ သိုပ်ႇလၢတ်ႈၼႄထႅင်ႈၼင်ႇၼႆ။ ပေႃးႁိုင်မႃး ယင်းၵူဝ်သိုၵ်းမၢၼ်ႈၶဝ် တိုၵ်းၵဵပ်းသိုၵ်း မိူၼ်တင်းမိူင်းမၢၼ်ႈထုင်ႉပဵင်းၼၼ်ႉၵွၼ်ႇလႃႈ ၵၢင်ၶမ်ႈၵၢင်ၶိုၼ်းၵေႃႈ ၸွမ်းၶဝ်ႈၺွပ်းထိုင်ၼႂ်းႁိူၼ်းၵူၼ်းမိူင်းၸိူဝ်းၼႆႉ မႆႈၸႂ်တႄႉဢိူဝ်ႈ။ ပေႃးႁိူၼ်းဢၼ်မီးလုၵ်ႈၸၢႆးၸိူင်ႉႁဝ်းၼႆႉ ယင်းလႆႈမႆႈၸႂ်ထူၼ်ႈယဝ်ႉ ဝႃႈၼႆ။ သိုၵ်းမၢၼ်ႈၸိူဝ်းၶဝ်ႈမႃးပၵ်းတပ်ႉပၢင်သဝ်းၶိုၼ်း ၼႂ်းၸႄႈဝဵင်းလႃႈသဵဝ်ႈ တႃႇၵႃး 200 လမ်းပၢႆ ႁႅင်းသိုၵ်းမွၵ်ႈ 1,300 ၼၼ်ႉ ၶဝ်ပၵ်းတပ်ႉဝႆႉၸွမ်း ၸၼ်ႉၸွမ်လူင်ဝဵင်းလႃႈသဵဝ်ႈလႄႈ တပ်ႉဢမျွၵ်ႈၵွင်လူင် ၸဵမ်ၸိူဝ်းၼႆႉ ဝႃႈၸိူင်ႉၼင်ႇၼႆၶႃႈ။